ယၢဝ်းၶႃႈၼေႃႈ ယၢဝ်းၶႃႈပီႈၼွင်ႉ ယၢဝ်းၶႃႈ ဢၼ်လၵ်ႉၵတႄႉ ဢူဝ်ႈ။ မႆႈတႄႉလႄႈ ဢဝ်မႃးဝၢၼ်ၼႃႇလီ မႆႈတႄႉၶူးၽႃႉ ဝၢၼ်ၼႃႇ။ ၵူၺ်းၼႃႇ မၼ်းမီးၶႆႇတိုင်လႃႈ။ လႄႈ ၶႆႇယဝ်ႉ ၶႆႇတိုင် ၶႆႇတၢင်ႇယဝ်ႉ ၵူၺ်းၼႃႇ။ ပၢၵ်ႇလီၼႆႉၵေႃႈ။ ဢေႃႈ ၼေႃႈ ၼႆတႄႉဢၢႆႈ။ ဢေႃႈ ၼေႃႈ ႁိုဝ် ဢေႃႈ ၼေႃႈ ဢေႃႈ ၼေႃႈ ဢေႃႈ ၼေႃႈ လႆႈ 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 လႆႈ။ ၼႆႉၵႂႃႇ ၶိုၼ်းပီႈၼွင်ႉ ၼႆႉၶႃႈ။ ၸူဝ်ႈလႄႈ ဢႃႈ လူဝ်ႇမၼ်းၶူတ်ႉလီလီ လိူဝ်မၼ်းၶူတ်ႉ။ ၶဝ်ႈမူတ်း။ ၶူတ်ႉလီလီ ၵမ်းၶႆႇတႅၵ်ႇ မႃးၸေႃႇပိုၼ်းလီလီ။ ဢေႃႈ လူဝ်ႇလီၵႂႃႇ တႄႉ မေႃထွင်ႇ မေႃထွင်ႇမၼ်းၼေႃႈ မေႃ တင်းမေႃထွင်ႇမၼ်း။